မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉသမ်ႉ ၵႂႃႇပွႆးသင်လွင်းမႃးဝႃႈၼႆ မိူဝ်ႈၵႆႈၼႆႉ ၵႂႃႇပွႆးသင်လွင်းၵၼ်ၼႃႇ ၵႆႈဝၢတ်ႈၼွင်ႁူဝ်သုတ်းၼႃႇ သိုဝ်ႉမႃး မၢၵ်ႇပၢတ်ႇႁိူၼ်းဝႃႈ။ ၼင်ႈႁေၵေႃႈ ၵိၼ်မၢၵ်ႇပၢတ်ႇႁိူၼ်းႁေၵေႃႈ ၶႆႈဢပုမ်ႇဢပုမ်ႇႁေဢိတ်း ဢပုမ်ႇဢပုမ်ႇ ပဵၼ်တူၵ်းယုမ်ႇပုၵ်ႉ ဢၼ်ဝႃႈၼႃႇ။ ၵူၼ်းမိူဝ်ႈၼၼ်ႉဝႃႈၼႃႇ တေလၢတ်ႈၼႄ မၼ်းသူယၢင်းဝႃႈ မၼ်းၼွၵ်ႈယၢင်းႁေ သူယၢင်းဝႃႈ သူယၢင်းႁေ ၵမ်းၼႆႉၵေႃႈ သူလႆႈလုၵ်ႈ ၵမ်းၼႆႉ ၶုၼ်သိၵျၢင်ႉဝႃႈ ႁဵတ်းသင် ၵူၼ်းၼႆႉၼေႃႈ ၼႆဝႃႈ ၸိုင်ၽႆးၵေႃႈ လုတ်ႇၵိၼ် လုတ်ႇၵိၼ်ၼႆ ၶဝ်ႁဵတ်းႁိုဝ်ၵိၼ်လႆႈၼၼ်ႉ ၼႆဝႃႈ။ ႁဝ်းဝႃႈႁဝ်းၵျႃႉ ႁဝ်းဝႃႈႁဝ်းၵတ်ႉၶႅၼ်ႇၼႃႇ ၶဝ်ႁဝ်းၶႅၼ်ႇၶႅၼ်ႇႁေ ႁဝ်း ၽႆးၵေႃႈ လုတ်ႇၵိၼ် လုတ်ႇၵိၼ်ၼၼ်ႉၼႆ ၶဝ်ႁဵတ်းႁိုဝ်ၼၼ်ႉဝႃႈ။ ၵမ်းၼႆႉ ၶုၼ်သိၵျၢင်ႉ ၶုၼ်ၽီသိၵျၢင်ႉၼၼ်ႉ ႁဝ်းမႃးၼင်ႈႁေတူၺ်း ၵူၼ်းသူယႃၼၼ်ႉ တူၺ်း ၵူၼ်းသူယႃၼၼ်ႉ ၵမ်းၼႆႉ ၵူၼ်းသူယႃၼၼ်ႉၵေႃႈ သူသဵင်ႈ ၶဝ်မိူၼ်ႁဵတ်းၼိုင်ႈလုၵ်ႈတၢၼ်ႇ ယႃႈလုင်းလၢမ်ၼၼ်ႉၵူၺ်းလူးၼေႃႈ။ သူယႃသဵင်ႈသွင်လုၵ်ႈ ၵမ်းၼႆႉဝႃႈ ဢလူၺ်း ၵမ်းၼႆႉတႄႉ ၵိၼ်ၼမ်ႉၼဵင်ႈဢွၼ်ႇႁေ ၵိၼ်သိၵျၢင်ႉႁေၵႂႃႇ ဢၼ်ဝႃႈၼၼ်ႉ။ ၶွင်မိူင်းႁဝ်း မၼ်းမီးသိၵျၢင်ႉၶူၺ်ႇ မၼ်းတႄႉဝႃႈ မၼ်းဝႃႈပႃးသိၵျၢင်ႉၶူၺ်ႇၼႆ မၼ်းဝႃႈ ၵိၼ်ၼမ်ႉၼဵင်ႈဢွၼ်ႇႁေ ၵိၼ်သိၵျၢင်ႉႁေၵႂႃႇ ၵမ်းၼႆႉတႄႉ ဢၼ်ဝႃႈ ၵမ်းၼႆႉတႄႉ သိၵျၢင်ႉဝႃႈ မႃး ၵမ်းၼႆႉတႄႉ ဢၼ်ၼႃႇ မိူဝ်ႈတႄႇပိူၼ်ႈၵိၼ်ၽႆးဢႃႈ ၵမ်းၼႆႉတႄႉ ပိူၼ်ႈတေၵိၼ်သိၵျၢင်ႉဝႃႈ ၼႆ သိၵျၢင်ႉၼၼ်ႉ ၵူၺ်းၼႆႉ လႅၼ်ႈၽင်လူင်းႁိူၼ်း သမ်ႉပေႃးဢမ်ႇတၼ်းလူင်းတၢင်းၶူဝ်လၢႆၶူဝ်လီ ဝႃႈဝႅၼ်တူၵ်းၸၢၼ်းၼႃႇ ဝႃႈၼႃႇ။ ႁဝ်းဝႃႈႁဝ်းၵတ်ႉၶႅၼ်ႇ ႁဝ်းဝႃႈႁဝ်းၵျႃႉဝႃႈမေႃႈ ႁဵတ်းမႃး ၵူၼ်းမိူင်းၶူင်းၵုင်းၵၢင်ႁဝ်းၼႆႉ ၶွင်ၵိၼ်ၽႆးဢမ်ႇၵႃး တေၵိၼ်ပႃးသိၵျၢင်ႉဝႃႈၼႆၼႃႇ။ သိၵျၢင်ႉႁမ်ႉၵူဝ်ၼၼ်ႉၼႃႇ ၼႆ သိၵျၢင်ႉၵေႃႈ ၼႅတ်ႈပၢႆႈၼၼ်ႉၼႃႇ။ ပၢႆႈဢမ်ႇတၼ်းလႅၼ်ႈလူင်းတၢင်းၶူဝ်လၢႆ ဢမ်ႇတၼ်းလူင်းတၢင်းၶူဝ်လၢႆ ဝႅၼ်တူၵ်းၸၢၼ်းၼႃႇ ဝႃႈၼၼ်။ ဢပုမ်ႇမၼ်းၵေႃႈမွၵ်ႈ ဢပုမ်ႇၵူၼ်းၵိၼ်ယႃႈ ၵူၼ်းၵိၼ်ယႃႈ ၵူၼ်းၵိၼ်ယႃႈ ဝႃႈၼႆၵေႃႈ ငၢႆႈငၢႆႈၼေႃႈ။ ပိူၼ်ႈဝႃႈ ၵူၼ်းၵိၼ်ယႃႈၶဝ်ၼႆႉၼႆ ပေႃးလႆႈၵိၼ်ၵေႃႈ မိူၼ်ၸိူင်ႉဝႃႈ ဢၼ်ဝႃႈ ၵူၼ်းၵိၼ်ယႃႈၼႆႉၼႆ ပေႃးၵႂႃႇယိမ်ၽႃႉယိမ်တမၢတ်ႇၶဝ်ၼၼ်ႉ ၵႂၢၼ်ၼၼ်ႉ ယႃႇပေယိမ်ၵၢင်ၶမ်ႈဢႃႈ ၵႂႃႇယိမ်ၵၢင်ၼႂ်ဢႃႈ။ ပေႃးၵၢင်ၶမ်ႈတႄႉ ပေႃးၶဝ်လႆႈၵိၼ်ၼႆ ၶဝ်တေဢုပ်ႇၽူင်ႉလူးၼေႃႈ ၵူၼ်းၵိၼ်ယႃႈၼႆႉ။ ပေႃးယိမ်ၵၢင်ၶမ်ႈၼႆ ၵမ်ႈပၢၼ်ႇလေႃႇ ၵမ်ႈတၢၼ်ႇ မိူဝ်ႈၽုၵ်ႈၼႆႉ ၵဝ်လေႃႇလုၵ်ႉၵေႃႈ ၽၢၼ်ႇၵၼ်ၼႃႇ ၵေႃႈပွမ်ၵၼ်ၼႃႇ ၼႆၼၼ်ႉၼႃႇ ပၢၼ်ႇဝႃႈ။ ပေႃးၵႂႃႇယိမ်ၵၢင်ၼႂ် တႃႇမိုဝ်းၼေႃႈလူး လုၵ်ႉလႆႈလူး ဢဝ်လႄႈ ဢဝ်လႄႈ ၶႂ်ႈသင်ၵေႃႈတူၺ်းဢဝ် ပၼ်တိုၼ်ႇတူၺ်းၼႃႈၽႂ်ဝႃႈ ၼွၼ်းၼႆႉ ဝႃႈလႆႈသူယႃႈလႄႈ လုၵ်ႉလႆႈ ဢပိုၼ်းၵူၼ်းၵိၼ်ယႃႈ ဢၼ်ဝႃႈ မႄႈဝႃႈ ပီႈသူယႃႈၵၼ်မႆႈဝွင်ႇႁီႈ သင်သူၵိၼ်လႄႈသူပီႈႁဝ်း ၵႂႃႇၸိုၵ်းပိူၼ်ႈမႃးပၼ် ဢၼ်ဝႃႈၼၼ်ႉ။ ပီႈသူယႃႈၵၼ်မႆႈဝွင်ႇယႅင်း သင်သူၵိၼ်လႄႈသူႁႅင်း ႁဝ်းၸိုၵ်းပိူၼ်ႈမႃးပၼ်ၶႃႈၼေႃႈ ၼႆဝႃႈ။ မႄႈၸဝ်ႈႁွႆၵဝ်ဝႃႈလေႃႇလႆႈလေႃႇ ၵူၼ်းၵိၼ်ယႃႈ ၽူဝ်ၼႆႉ ငိုၼ်းမီးၵေႃႈ တႃၵေႃႈမိုၼ်း ငိုၼ်းၵေႃႈမီးဢႃႈၼေႃႈ။ တႃႇတေသိုဝ်ႉ ၵႂႃႇသိုဝ်ႉယႃႈၵေႃႈ မီးငိုၼ်းၼၼ်ႉၼႃႇ။ ၵိၼ်ၶီႈၽဝ်ႇဢၼ်ၼၼ်ႉ တႃၵေႃႈမိုၼ်းလၢႆ တႃၼမ်ႉ မုၵ်ႉသႂ်ၵေႃႈဢွၵ်ႇ ၼမ်ႉတႃၵေႃႈတူၵ်းၵၼ်လႄႈ။ ဢၼ်မီးဝႃႈမၼ်းၵေႃႈ ၶူဝ်ၵေႃႈသမ်ႉၶႂ်ႈၶူဝ် ႁႆႈၵေႃႈသမ်ႉၶႂ်ႈႁႆႈ ၼၼ်ႉၼႃႇ။ သုင်ၶႃႈ ဢပုမ်ႇၵေႃႈ သုတ်းၵႂႃႇၵၼ်လႆႈယဝ်ႉၶႃႈ။